ဝူဝ်းတင်းမူလႄႈၵႆႇ။ မိူဝ်ႈပွင်ႈၼိုင်ႈႁိုင်မႃးယဝ်ႉ ၼႂ်းႁိူၼ်းၶိင်းသထေး ပူႇလွႆၸဝ်ႈၼႃး တီႈဝၢၼ်ႈၵုင်းသႃႇၼၼ်ႉ လဵင်ႉဝႆႉဝူဝ်းတင်းမူလႄႈၵႆႇမႄႈတူဝ်ၼိုင်ႈ ယူႇႁူမ်ႈၵၼ်မႃး မူၼ်ႈသိူဝ်းပီယၢဝ်းၶၢဝ်းႁိုင်။ ထိုင်မႃးၶိင်ႇၵတ်းဢဝ်ၶဝ်ႈၼမ်ႉ ထိုင်ယွင်ထိုင်ယေးယဝ်ႉၼၼ်ႉ ၼူၶဝ်သမ်ႉၵႆႉမႃးၵိၼ် မႃးယႃႉယွင်ၶဝ်ႈပိူၵ်ႇၶိင်းပူႇလွႆၸဝ်ႈၼႃးၼႃႇလႄႈ ၶိင်းပူႇလွႆၸင်ႇၸႂ်ႉလုၵ်ႈၸၢႆးမၼ်း ႁဵတ်းႁႅဝ်ႉတမ်ႇသေ ဢဝ်တမ်းၵၢင်ဝႆႉၸွမ်းပႅၵ်ႇၶိုၼ်ႈလႆ တီႈဢၼ်ၼူၶဝ်ၵႆႉၶိုၼ်ႈလူင်းၼၼ်ႉယူႇယဝ်ႉ။ ယၢမ်းၼင်ႇၼၼ် ၵႆႇမႄႈၼႂ်းလဝ်းၼၼ်ႉ သမ်ႉႁၼ်မႅၼ်ႈတမ်ႇႁႅဝ်ႉဢၼ်ၵၢင်ၼူဝႆႉၼၼ်ႉလႄႈ ၸင်ႇႁိမ်ၼႅတ်ႈၵႂႃႇၸူးဢူၺ်းၵေႃႉလီမၼ်း။ မူမႄႈပီးၼၼ်ႉၵမ်းလဵဝ်သေလၢတ်ႈဝႃႈ ၼၢႆးမူ ၸွႆႈႁဝ်းဢိတ်းၼိုင်ႈလူး၊ ၸွင်ႇသူႁၼ်မႅၼ်ႈႁိုဝ် တမ်ႇဢၼ်ၵၢင်ၼူဝႆႉယူႇတီႈပႅၵ်ႇႁူဝ်ၶိုၼ်ႈလႆၼၼ်ႉ။ မူမႄႈတူဝ်ၼၼ်ႉၵေႃႈတွပ်ႇဝႃႈ ႁၼ်ဢိူဝ်ႈ၊ မၼ်းပဵၼ်သင်လႃႇ။ မၼ်းပဵၼ်ၽေးယႂ်ႇလူင်ဢိူဝ်ႈၼၢႆးမူ၊ ယွၼ်ႉဝႃႈပေႃးလုၵ်ႈဢွၼ်ႇၶိင်းပူႇလွႆၸဝ်ႈႁိူၼ်းႁဝ်း ၶိုၼ်ႈၶိုၼ်ႈလူင်းလူင်းသေ ၸၢင်ႈယဵပ်ႇၺႃးၼၼ်ႉၼႃႇ ႁဝ်းမႆႈၸႂ်တႄႉဢိူဝ်ႈၼႃႇ။ သူၵႂႃႇၸွႆႈလၢတ်ႈပၼ်တီႈၸဝ်ႈႁိူၼ်းႁဝ်းဝႃႈ ယႃႇႁႂ်ႈဢဝ်တမ်ႇၵၢင်ဝႆႉၸွမ်းၶိုၼ်ႈလႆၼႆ ၸွင်ႇလႆႈႁႃႉ။ ၵႆႇမႆႈၸႂ်သေလၢတ်ႈ။ မူမႄႈတူဝ်ၼၼ်ႉၶိုၼ်းတွပ်ႇဝႃႈ သူယႃႇမႆႈၸႂ်ပူၼ်ႉၼႃႇၼၢႆးၵႆႇဢိူၺ်း၊ လွင်ႈၸိူဝ်းၼၼ်ႉ မၼ်းဢမ်ႇၸႂ်ႈၵၢၼ်ႁဝ်း ဢမ်ႇၸႂ်ႈပုၼ်ႈၽွၼ်းႁဝ်းလႄႈ ဢမ်ႇၵပ်းၵၢႆႇသင်ႁဝ်း၊ ယူႇယဵၼ်ယဵၼ်ဝႆႉၸိူင်ႉၼႆၵူၺ်းလႃႈ။ ၵႆႇမႄႈတူဝ်ၼၼ်ႉၵေႃႈ ငိၼ်းၸႂ်ဢမ်ႇသိူဝ်းသေ မႆႈၸႂ်လူင် ၶိုၼ်းၵႂႃႇႁႃဢူၺ်းၵေႃႉလီမၼ်း ၼၢႆးဝူဝ်းမႄႈထႅင်ႈ။ ဝူဝ်းမႄႈတူဝ်ၼၼ်ႉၵေႃႈ သမ်ႉၶိုၼ်းတွပ်ႇၼင်ႇၼၼ်။ ဝူဝ်းမႄႈတူဝ်ၼၼ်ႉၵေႃႈ သမ်ႉၶိုၼ်းပၢႆတွပ်ႇဝႃႈ ၼၢႆးၵႆႇ ၼၼ်ႉမၼ်းပဵၼ်ၵၢၼ်ၸဝ်ႈႁိူၼ်းဢိူဝ်ႈ၊ မႂ်းယႃႇႁႅင်းမႆႈၸႂ် တွင်ႉၸဵပ်းတၢင်မႄႈမၢၼ်းၼႃႇၽႅဝ်။ မၼ်းဢမ်ႇၸႂ်ႈၵၢၼ်ႁဝ်း ၵူၺ်းၼႆသေ ၵႆႇမႄႈၵေႃႈဢမ်ႇၸၢင်ႈဝႃႈႁိုဝ် ၵႃႈလႆႈယူႇတဵတ်ႇတဵတ်ႇဝႆႉယဝ်ႉ။ မီးၼင်ႇဝၼ်းၼိုင်ႈ ငူးလိူမ်တူဝ်ၼိုင်ႈ သမ်ႉလိူၼ်ႈၶိုၼ်ႈမႃးၸွမ်းၶူဝ်လႆသေ ဢၢၼ်းမႃးဢၢင်ႈၵိၼ်ၼူလႄႈ မႃးၶမ်သႂ်ႇႁႅဝ်ႉတမ်ႇဢၼ်ၵၢင်ဝႆႉၼၼ်ႉယူႇယဝ်ႉ။ ယၢမ်းငူးၶမ်ႁႅဝ်ႉဝႆႉသေ တဵၼ်ႈတဵၼ်ႈတွၵ်ႇတွၵ်ႇယူႇၼၼ်ႉ မေးၶိင်းပူႇလွႆၸဝ်ႈၼႃးသမ်ႉ ၼႅတ်ႈလႅၼ်ႈဢွၵ်ႇမႃးတူၺ်း ဢမ်ႇတၼ်းၽၢင်ႉတူဝ်လႄႈ ဢဝ်ငူးသၵ်းပၼ်မၼ်းၵမ်းလဵဝ်ယူႇယဝ်ႉ။ ယၢမ်းၼၼ်ႉ ၶိင်းပူႇလွႆၵေႃႈ ၼႅတ်ႈဢွၵ်ႇမႃးဢဝ်ငူးတၢႆသေ ႁွင်ႉပူႇသြႃႇမႃးယူတ်းယႃၵမ်းလဵဝ်။ ပူႇသြႃႇၵေႃႉၼၼ်ႉၵေႃႈဝႃႈ လူဝ်ႇထူၺ်ႈဢဝ်ၶူၼ်ၵႆႇၸုၼ်ႉၾႆးသေ ပၼ်မၼ်းသုတ်ႇၼူမ်ယဝ်ႉ တူမ်ႈၼမ်ႉၼိူဝ်ႉၵႆႇသေ ပၼ်မၼ်းၵိၼ်တႃႉၼႆလႄႈ လႆႈႁႅမ်ၵႆႇမႄႈၼႂ်းလဝ်ႈၵိၼ်ယူႇယဝ်ႉ။ မူလႄႈတင်းဝူဝ်း ႁၼ်ပိူင်ပဵၼ်ၼင်ႇၼၼ် ယႃႇဝႃႈတေတူၵ်းၸႂ် သမ်ႉပၢႆဝႃႈ ၵႆႇမႄႈၼႆႉ ယွၼ်ႉမၼ်းမေႃးၼမ်ၸွမ်းပိူၼ်ႈၵူႈလွင်ႈလူး ၸၢင်ႈဝႃႈႁိုဝ်ၼႆယူႇယဝ်ႉ။ မေးၶိင်းပူႇလွႆၵေႃႈ ယွၼ်းၵွင်ႉငူးၶိုၼ်ႈႁႅင်းသေ ဢဝ်တၢႆၵႂႃႇပႅတ်ႈ။ ၶိင်းပူႇလွႆၵေႃႈ တႃႇတေႁႅၼ်းသွမ်းမႃႇသႃႇၸွမ်းမေးမၼ်းၼၼ်ႉ လႆႈႁႅမ်မူမႄႈၼႂ်းလဝ်ႈလဵင်ႉၵၼ်သေ ၽိူဝ်ႇလူဝ်ႇႁဵတ်းသွမ်းၵူႇၸႃးမႃးသမ်ႉ လႆႈၶႃႈႁႅမ်ဝူဝ်းမႄႈၼႂ်းၶွၵ်ႈလဵင်ႉၵၼ်ၵႂႃႇထႅင်ႈယူႇယဝ်ႉ။